မႂ်ႇသုင် ပီႈၼွင်ႉၽူႈတူၺ်းပၼ်ႁႅင်း ႁူင်းပွႆႇသဵင်ႁၢင်ႈတႆးၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ လုၵ်ႉဢဝ်တီႈၶၢဝ်းမၢႆသႅၼ်လွႆ ငႄႈၾိင်ႈထုင်းသေ မုၵ်ႉၸုမ်းႁူင်းပွႆႇသဵင်ႁၢင်ႈတႆးၶဝ်ၶႃႈ တေတၢင်ႇၼႄပၼ် ပိုၼ်ၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသီႇတႅၵ်ႈလႄႈ ယဝ်ႉၵေႃႈ ၵပ်းၵၢႆႇလူၺ်ႈ ႁေႃၸဝ်ႈၾႃႉလူင်ယွင်ႁူၺ်ႈၼႆၶႃႈ။ မႂ်ႇသုင် ပီႈၼွင်ႉၽူႈတူၺ်းပၼ်ႁႅင်း ႁူင်းပွႆႇသဵင်ႁၢင်ႈတႆးၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ မုၵ်ႉၸုမ်းႁူင်းပွႆႇသဵင်ႁၢင်ႈတႆးၶဝ်ၶႃႈ ဢွၵ်ႇမႃးတီႈဝဵင်းတူၼ်ႈတီးသေ မိူဝ်ႈလဵဝ်တႄႉ ႁွတ်ႈၽႅဝ်မႃးတီႈဝဵင်းယွင်ႁူၺ်ႈၶႃႈ။ ဢေႃႈၶႃႈ တီႈဝဵင်းယွင်ႁူၺ်ႈၼႆႉ မၼ်းၵပ်းသိုပ်ႇဝႆႉ ဢၼ်ပဵၼ် တွၼ်ႈတႃႇတေၶဝ်ႈၵႂႃႇလႄႇၼႂ်းၼွင် ဢၼ်ပဵၼ်ထုင်ႉၼွင်ႁၢႆးယႃႈၶႃႈ။ လိူဝ်သေၼၼ်ႉၵေႃႈ တီႈဝဵင်းယွင်ႁူၺ်ႈၼႆႉ မၼ်းမီးဝႆႉ ဢၼ်ပဵၼ်ႁေႃၸဝ်ႈၾႃႉယွင်ႁူၺ်ႈၵေႃႈမီးၶႃႈ။ ဢၼ်ပဵၼ်လွႆငႄႈၾိင်ႈထုင်း ၸၢဝ်းၶိူဝ်းထုင်ႉၼွင်ႁၢႆးယႃႈၶဝ်ၵေႃႈ မၼ်းတေလႆႈႁၼ်ဝႆႉတီႈဝဵင်းၼႆႉတင်းၼမ်ၶႃႈ။ တီႈၼႆႈမၼ်းမီးလွင်ႈလီၶဝ်ႈၸႂ်တင်းၼမ်လႄႈ ဢၼ်ပဵၼ်ၵူၼ်းၼွၵ်ႈမိူင်းၶဝ် ၵူၼ်းၼႂ်းမိူင်းၶဝ် ဢွၼ်ၵၼ်ၶဝ်ႈမႃးလႄႇၵေႃႈမီးတင်းၼမ်။ ၵွပ်ႈပိူဝ်ႈၼၼ်လႄႈ မုၵ်ႉၸုမ်းႁူင်းပွႆႇသဵင်ႁၢင်ႈတႆးၶဝ်ၶႃႈ တွၼ်ႈတႃႇတေတၢင်ႇၼႄပၼ် ၶပ်ႉမၢႆသႅၼ် ဢၼ်ပီႈၼွင်ႉတႆးၶဝ်တေၶဝ်ႈၸႂ်လႄႈ ၶဝ်ၸင်ႇလႆႈမႃးႁွတ်ႈၽႅဝ်ၶႃႈ။ ပီႈၼွင်ႉတႆးၶဝ်တင်းသဵင်ႈၵေႃႈ ဢွၼ်ၵၼ်ႁွတ်ႈၽႅဝ်မႃးၸွမ်းႁဝ်းၶႃႈသေ ၵႂႃႇလဵပ်ႈႁဵၼ်းၸွမ်းႁဝ်းၶႃႈၼေႃႈ။ သင်ဝႃႈတေၵႂႃႇလႄႇတီႈထုင်ႉၼွင်ႁၢႆးယႃႈၼႆၸိုင် တီႈဝဵင်းယွင်ႁူၺ်ႈ ဢၼ်ပဵၼ်ဝၢင်းႁေႃၶမ်းၸဝ်ႈၾႃႉလူင်ယွင်ႁူၺ်ႈၼႆႉ ပဵၼ်ဢၼ်ၸိုဝ်ႈသဵင်လိုဝ်းလင် တွၼ်ႈတႃႇတေမႃးလႄႇဢၼ်ၼိုင်ႈယူႇယဝ်ႉၶႃႈဢေႃႈ။ ဢေႃႈၶႃႈ တီႈမိူင်းတႆးပွတ်းၸၢၼ်း ၼႂ်းဝဵင်းယွင်ႁူၺ်ႈ ဢၼ်ပဵၼ်ဝၢင်းႁေႃၶမ်းၸဝ်ႈၾႃႉလူင်ယွင်ႁူၺ်ႈၼႆႉတႄႉ ၵပ်းၵၢႆႇလူၺ်ႈပိုၼ်းပီႈၼွင်ႉၸၢဝ်းၶိူဝ်းတႆးႁဝ်းၵူၺ်းသေဢမ်ႇၵႃး ဢၼ်ပဵၼ်လွႆငႄႈၾိင်ႈထုင်း ပီႈၼွင်ႉၸၢဝ်းၶိူဝ်းတႆးႁဝ်းၶဝ် ယဝ်ႉၵေႃႈ ၵပ်းၵၢႆႇလူၺ်ႈၶူဝ်းၶွင်သုင်းၸႂ်ႉၸဝ်ႈၾႃႉတႆး ၶူဝ်းၶွင်တီႈမၢႆတွင်းတင်းၼမ် ၼႄဝႆႉပၼ်မီးဝႆႉ 190 ပၢႆယူႇယဝ်ႉၶႃႈဢေႃႈ။ မႂ်ႇသုင် ပီႈၼွင်ႉၽူႈတူၺ်းပၼ်ႁႅင်း ႁူင်းပွႆႇသဵင်ႁၢင်ႈတႆးၶဝ်တင်းသဵင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ လုၵ်ႉဢဝ်တီႈၶပ်ႉမၢႆသႅၼ်လွႆငႄႈၾိင်ႈထုင်းသေ မုၵ်ႉၸုမ်းႁူင်းပွႆႇသဵင်ႁၢင်ႈတႆးၶဝ်တင်းသဵင်ႈ တေတၢင်ႇၼႄပၼ် ဢၼ်ပဵၼ်ပိုၼ်းၵၢပ်ႈပၢၼ်ၵဝ်ႇ ပိုၼ်းႁေႃၸဝ်ႈၾႃႉၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ် ၶႃႈၶဝ်ႁွတ်ႈၽႅဝ်တီႈႁေႃလူင်ယွင်ႁူၺ်ႈၶႃႈဢေႃႈ။ တီႈႁေႃၼႆႉတႄႉ ဢၼ်ပဵၼ်ၸဝ်ႈၾႃႉလူင် ၸဝ်ႈသီႇတႅၵ်ႈ ယူႇသဝ်းၵႂႃႇသေ ဢုပ်ႉပိူင်ႇၵႂႃႇၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉမၼ်းပဵၼ်ပိုၼ်းပီႈၼွင်ႉတႆးၶဝ်ၶႃႈတင်းသဵင်ႈလႄႈ တွၼ်ႈတႃႇပီႈၼွင်ႉတႆးၶဝ်ၶႃႈတင်းသဵင်ႈ တေလႆႈလဵပ်ႈႁဵၼ်းလႆႈၼၼ်ႉ မုၵ်ႉၸုမ်းႁူင်းပွႆႇသဵင်ႁၢင်ႈတႆးၶဝ်ၶႃႈ ၸင်ႇဢွၼ်ၵၼ်ႁွတ်ႈၽႅဝ်မႃးသေ တေတၢင်ႇၼႄပၼ်ၶပ်ႉမၢႆသႅၼ်ဢၼ်ၼႆႉၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉတႆးၶဝ်တင်းသဵင်ႈ တေလႆႈဢွၼ်ၵၼ်လဵပ်ႈႁဵၼ်း ပိုၼ်းႁေႃလူင်ယွင်ႁူၺ်ႈၼၼ်ႉ ႁဝ်းၶႃႈဢွၼ်ၵၼ်ၵႂႃႇလဵပ်ႈႁဵၼ်းယၢမ်းလဵဝ်ၶႃႈၼေႃႈ။ ႁေႃၸဝ်ႈၾႃႉလူင်ယွင်ႁူၺ်ႈၼႆႉတႄႉ ၸႃႉတႄႇတင်ႈမႃးမိူဝ်ႈ 1913 ၼီႈ ဢၼ်ပဵၼ်ၸဝ်ႈၾႃႉလူင် သြႃႇသေႃးမွင်ႇ ၸႃႉတႄႇတႄႇတင်ႈမႃးသေ ယဝ်ႉတူဝ်ႈမႃးမိူဝ်ႈပီ 1923 ၼီႈယူႇယဝ်ႉ။ ႁေႃၶမ်းလူင်ၼႆႉ ဢၼ်ပဵၼ်ၸဝ်ႈၾႃႉလူင်မွၵ်ႇမႆႇ ၸဝ်ႈၶမ်းလႅင် ဢဝ်ဝႆႉႁၢင်ႈၽၢင် ဝၢင်းႁေႃၶမ်းလူင်ဝဵင်းတႃႈလိူဝ်ႇလႄႈ ယဝ်ႉၵေႃႈ ဝၢင်းႁေႃၶမ်း ၸဝ်ႈၾႃႉလူင်မိူင်းတႆးႁဝ်းပၢၼ်ၵဝ်ႇသေ ႁူမ်ႈပွင်းၵၼ်သေ ၸႃႉတႄႇတႄႇတင်ႈၸၼ်မႃးယူႇယဝ်ႉၶႃႈဢေႃႈ။ ဢေႃႈၶႃႈ လွင်ႈတႄႇတင်ႈဝၢင်းႁေႃၸဝ်ႈၾႃႉလူင်ၼႆႉတႄႉ ပဵၼ်ႁွႆးမိုဝ်းပီႈၼွင်ႉၸၢဝ်းၶိူဝ်းတႆး ဢၼ်ယူႇတီႈသၢပ်ႇလႅၼ်လိၼ်ထုင်ႉၼွင်ႁၢႆးယႃႈၶဝ်ၼႆၶႃႈဢေႃႈ။ ႁေႃလူင်ၼႆႉ မီးဝႆႉလၵ်းသဝ်တင်းသဵင်ႈ 216 လၵ်းသေ မိူၼ်ၼင်ႇၼၼ် ဢၼ်ပဵၼ်ၸဝ်ႈႁေႃၶမ်း မႅၼ်ႈတူဝ်မႅၼ်ႈယုၵ်ႉယွင်ႈပၼ်ဢၢပ်ႈပၼ်မႃး ၶူဝ်းၶွင် တွၼ်ႈတႃႇၼႂ်းဝၢင်းႁေႃၸၼ်ႉၸဵတ်းၼၼ်ႉၵေႃႈ သႂ်ႇပႃးၸွမ်းၼင်ႇၼႂ်းဝၢင်းႁေႃၶမ်းၸဝ်ႈၾႃႉၼႆႉယူႇယဝ်ႉၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ် ၶႃႈၶဝ်ႁွတ်ႈၽႅဝ်မႃးၼႂ်းဝၢင်းႁေႃလူင်ယွင်ႁူၺ်ႈယဝ်ႉၶႃႈ။ တီႈၼႆႈတႄႉ မၼ်းပဵၼ်တီႈယူႇႁေႃလူင်ၸဝ်ႈၾႃႉၸဝ်ႈသီႇတႅၵ်ႈၶႃႈဢေႃႈ။ ဢေႃႈၶႃႈ ၽၢႆႇၼႃႈမၼ်းၼၼ်ႉတႄႉ မၼ်းမီးဝႆႉ ၶူဝ်လႆမင်ႇၵလႃႇၼႆၶႃႈဢေႃႈ။ တီႈၼႆႈမၼ်းပဵၼ်ၶူဝ်လႆၽၢႆႇၼႃႈႁေႃယဝ်ႉၶႃႈ။ ၼႆႉမၼ်းပဵၼ်တၢင်းၶဝ်ႈမၼ်းၶႃႈၼေႃႈ။ ၶႃႈၶဝ်ၵႂႃႇတူၺ်းယၢမ်းလဵဝ်ၶႃႈၼေႃႈ။ ဢေႃႈၶႃႈ တေႃႈလဵဝ် ၽႅဝ်မႃးၽၢႆႇၼႃႈၶူဝ်လႆမင်ႇၵလႃႇယဝ်ႉၶႃႈၼေႃႈ။ ဢေႃႈၶႃႈ ၼႆႉတႄႉ မၼ်းပဵၼ်တီႈၶူဝ်လႆ ပေႃးၸဝ်ႈၾႃႉၶဝ် တေမီးၶေႃႈၵႂၢမ်းသင်ႇလၢတ်ႈၵူၼ်းမိူင်းၼႆ ၶဝ်တေမႃးသင်ႇလၢတ်ႈတီႈၶူဝ်လႆၼႆၶႃႈၼေႃႈ။ ၶႃႈၶဝ်ၶိုၼ်ႈၵႂႃႇတူၺ်းၼႂ်းႁေႃယၢမ်းတေႃႈလဵဝ်ၶႃႈၼေႃႈ။ သ သင်ဝႃႈပီႈၼွင်ႉၶဝ်ၶႃႈ ၶိုၼ်ႈမႃးၸွမ်းၼင်ႇၶူဝ်လႆမင်ႇၵလႃႇ ယဝ်ႉၼႆၸိုင် ၶဝ်ႈမႃးတီႈၽၵ်းတူလူင် ယဝ်ႉၵေႃႈ တေႁွတ်ႈၽႅဝ်မႃးတီႈ ၼႂ်းၽၢႆႇၼႃႈပလၢင်ႇၼႆႉယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉတႄႉ မၼ်းပဵၼ်ႁွင်ႈႁေႃ ၶၢမ်ႇၵၼ်ႇတေႃးၼႆၶႃႈ။ ပလၢင်ႇလူင်ၼႆႉတႄႉ မၼ်းမီးမႃးသေမိူဝ်ႈၵပ်းပၢၼ်ပိုၼ်း သြႃႇၸဝ်ႈမွင်ႇၼႆၶႃႈ။ ဢေႃႈၶႃႈ သြႃႇၸဝ်ႈမွင်ႇၼႆႉတႄႉ မၼ်းပဵၼ်ၽူႈတႄႇတင်ႈႁေႃလူင်ဢၼ်ၼႆႉၶႃႈၼေႃႈ။ ႁွတ်ႈၽႅဝ်ထိုင်မႃး ၵပ်းပၢၼ်ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈၵေႃႈ မၼ်းဢမ်ႇၼင်ႈၼိူဝ်ပလၢင်ႇဢၼ်ၼႆႉသေ တႅပ်းတတ်းၵႂႃႇၼႆၶႃႈ။ သင်ဝႃႈတေတႅပ်းတတ်းတြႃး ယဝ်ႉၵေႃႈ သင်ဝႃႈတေၶၢမ်ႇၵၼ်ႇတေႃးၼႆတႄႉ မၼ်းၼင်ႈၼိူဝ်ပလၢင်ႇဢၼ်ဢွၼ်ႇသေ ၶၢမ်ႇၵၼ်ႇတေႃးၵႂႃႇၼႆၶႃႈ။ ၼႂ်းႁွင်ႈႁေႃၶၢမ်ႇၵၼ်ႇတေႃးၼၼ်ႉတႄႉ တေမီးဝႆႉ ဢၼ်ပဵၼ်ပလၢင်ႇၶမ်းၸဝ်ႈ သတႄႇၵိုၵ်းမႃး ပၢင်းႁေႃ ၸဝ်ႈၾႃႉယွင်ႁူၺ်ႇယူႇယဝ်ႉၶႃႈဢေႃႈ။ မိူဝ်ႈဝၼ်းပူၼ်ႉတႄႉ သင်ဝႃႈၽြႃးၽွင်ႇတေႃႇဢူး လဵပ်ႈလႄႇလူင်းမိူင်းယဝ်ႉၼႆၸိုင် မႃးသၢမ်ႇတီႈပလၢင်ႇလူင်ပဵၼ်ၸဝ်ႈၼႆႉသေ ယဝ်ႉၵေႃႈ မႃးသုင်းသွမ်းတီႈပလၢင်ႇလူင်ၼႆႉယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ လိူဝ်သေၼၼ်ႉဢမ်ႇၵႃး ဢၼ်ပဵၼ်ႁွင်ႈႁေႃႁိမ်းၶၢင်ႈ ၶၢမ်ႇၵၼ်ႇတေႃးၼၼ်ႉၵေႃႈ မီးဝႆႉ ႁွင်ႈႁေႃၼႄပိုၼ်းၵပ်းၵၢႆႇလူၺ်ႈ ၶႅပ်းႁၢင်ႈတီႈမၢႆတွင်းၸဝ်ႈၾႃႉတႆးႁဝ်းၶႃႈၶဝ် မိူၼ်ၼင်ႇၼၼ် ဢၼ်ပဵၼ်ပလၢင်ႇၶမ်းၸဝ်ႈ ယဝ်ႉၵေႃႈ ၵပ်းၵၢႆႇလူၺ်ႈၶူဝ်းၶွင်သုင်းၸႂ်ႉ ၸဝ်ႈၾႃႉတႆးၶဝ်တင်းၼမ်ၵေႃႈ ၼႄဝႆႉပၼ်မႃးယူႇယဝ်ႉၶႃႈဢေႃႈ။ ဢေႃႈၶႃႈ ၼႂ်းႁွင်ႈၵၼ်ႇတေႃးၼၼ်ႉၵူၺ်း ဢၼ်ပဵၼ်ၸဝ်ႈၾႃႉလူင် သတႄႇတႄႇတင်ႈမႃး ဝၢင်းႁေႃၸဝ်ႈၾႃႉယွင်ႁူၺ်ႇ သြႃႇသေႃးမွင်ႇလႄႈ ဢၼ်ပဵၼ်ၸဝ်ႈၼၢင်းမႁေႇသီႇ ၸဝ်ႈၼၢင်းယႃႇၶဝ်ၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၶဝ် ၶႅၵ်ႇဝႆႉႁၢင်ႈမိူၼ်သေ ပၵ်းဝႆႉပၼ်ၼႂ်းၼၼ်ႉၵေႃႈ တေလႆႈႁၼ်ၸွမ်းယူႇယဝ်ႉၶႃႈဢေႃႈ။ ပၢင်းႁေႃၸဝ်ႈၾႃႉယွင်ႁူၺ်ႇ ယၢမ်းတေႃႈလဵဝ်ၼႆႉ တေလႆႈႁၼ် ၶူဝ်းသုင်းၸႂ်ႉၸဝ်ႈၾႃႉမိူင်းယႆ ယဝ်ႉၵေႃႈ ဢၼ်ပဵၼ်ၶူဝ်းသုင်းၸႂ်ႉၸဝ်ႈၾႃႉမိူင်းၼွင် မိူၼ်ၼင်ႇၼၼ် ပလၢင်ႇၶမ်းၸဝ်ႈ ၸဝ်ႈၾႃႉၵဵင်းတုင်လႄႈ ၶူဝ်းသုင်းၸႂ်ႉၸဝ်ႈၾႃႉတႆးၶဝ်တင်းၼမ် ဢၼ်ပဵၼ်ပလၢင်ႇၶမ်းၸဝ်ႈ ၸဝ်ႈၾႃႉၵဵင်းတုင်လႄႈ ၶူဝ်းသုင်းၸႂ်ႉၸဝ်ႈၾႃႉတႆးႁဝ်းၶႃႈတင်းသဵင်ႈ ဢၼ်ပဵၼ်ၸဝ်ႈၾႃႉမိူင်းသူႈ ၸဝ်ႈမၼ်ႇၾႃႉၼၼ်ႉၵေႃႈ ၼႄဝႆႉပၼ် တီႈမၢႆတွင်း ၵိုၵ်းပိုၼ်းတင်းၼမ်ယူႇယဝ်ႉ။ လိူဝ်သေၼၼ်ႉဢမ်ႇၵႃး တေမီးဝႆႉ ႁွင်ႈႁေႃၸဝ်ႈမႄႈၸဝ်ႈၾႃႉ၊ ႁွင်ႈႁေႃၸဝ်ႈၼၢင်းမႁေႇသီႇ၊ ႁွင်ႈႁေႃလုၵ်ႈၸၢႆးလူင်၊ ႁွင်ႈႁေႃတၢင်းၵိၼ်ယမ်ႉၼႆသေ တေမီးဝႆႉ ႁွင်ႈႁေႃၸဵတ်းႁွင်ႈယူႇယဝ်ႉၶႃႈ။ လိူဝ်သေၼၼ်ႉဢမ်ႇၵႃး ပွတ်းတၢင်းၼိူဝ်သမ်ႉ တေမီးဝႆႉ ဢွင်ႈၵၼ်ႇတေႃးၽြႃးလႄႈ ယဝ်ႉၵေႃႈ ဢွင်ႈဢဝ်သိၼ်ၵေႃႈ ၵိုၵ်းပႃးဝႆႉၸွမ်းယူႇယဝ်ႉၶႃႈ။ ပေႃးသိုပ်ႇၶဝ်ႈမႃးတၢင်းၼႂ်းၼႆၸိုင် တေႁွတ်ႈၽႅဝ်မႃးၼႂ်းဢွင်ႈ ပၢင်တုမ်လူင် တၢင်းၼွၵ်ႈယဝ်ႉသေ တီႈၼႂ်းဢွင်ႈဢၼ်ၼႆႉတႄႉ ၵပ်းၵၢႆႇလူၺ်ႈ လွင်ႈဢုပ်ႇၵုမ်ၼႂ်းၶႂၢင်ၵူၼ်းမိူင်းၶဝ်ၼၼ်ႉ ပဵၼ်တီႈဢုပ်ႇၵုမ်မၼ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ တေႃႈလဵဝ် ၶႃႈၶဝ်လုၵ်ႉမႃးၽၢႆႇၼႃႈ ပလၢင်ႇၼႆႉသေ ၶိုၼ်းၶဝ်ႈမႃးတၢင်းၼႂ်းထႅင်ႈၶွင်ႈၼိုင်ႈ မၼ်းပဵၼ်ၼႂ်းၼႆႉ မၼ်းပဵၼ်ဢွင်ႈပၢင်တုမ်လူင် ၺီႇလႃႇၶၢၼ်ႇ ပွတ်းၼွၵ်ႈၼႆၶႃႈ။ ဢေႃႈၶႃႈ ၼႂ်းဢွင်ႈၼႆႉတႄႉ ပေႃးဝႃႈ ၸဝ်ႈၾႃႉၶဝ် ယဝ်ႉၵေႃႈ ဢမၢတ်ႈၽွင်းမိူင်းၶဝ် သင်ဝႃႈလူဝ်ႇဢုပ်ႇၵုမ်ၵၢၼ်မိူင်းၼႆၸိုင် ၶဝ်ဢုပ်ႇၵုမ်ၵၼ်ၼႂ်းၼႆႉသေ တႅပ်းတတ်းၵႂႃႇၼႆၶႃႈ။ ဢေႃႈၶႃႈ ၼႂ်းဢွင်ႈၼႆႉ ယၢမ်းတေႃႈလဵဝ်တႄႉ မၼ်းမီးဝႆႉ ၽြႃးဢိၼ်းသၢၼ် ယဝ်ႉၵေႃႈ ၽြႃးၼႂ်းထုင်ႉၼွင်ႁၢႆးယႃႈၼၼ်ႉ ၼႄဝႆႉပၼ် တွၼ်ႈတႃႇပီႈၼွင်ႉၵူၼ်းမိူင်းၶဝ်ၶႃႈ။ ဢေႃႈၶႃႈ ပေႃးလုၵ်ႉၼႂ်းဢွင်ႈၼႆႉတႄႉ မၼ်းပဵၼ်ဢွင်ႈပၢင်တုမ်လူင် ၺီႇလႃႇၶၢၼ်ႇ ပွတ်းၼွၵ်ႈၶႃႈၼေႃႈ။ ပေႃးၶဝ်ႈမႃးၽၢႆႇၼႂ်း ဢွင်ႈၽၢႆႇၼႂ်းႁဝ်း မၼ်းပဵၼ်ပၢင်တုမ်လူင် ၺီႇလႃႇၶၢၼ်ႇပွတ်းၼႂ်းၶႃႈ။ ပေႃးဝႃႈမၼ်းပဵၼ်ၵၢၼ်မိူင်းလွင်ႈယႂ်ႇဝႃႈ ဢမ်ႇၼၼ်ၵေႃႈ တွၼ်ႈတႃႇၵၢၼ်ၼႂ်းႁေႃ ၼႂ်းဝၢင်းႁေႃၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ တေမႃးဢုပ်ႇၵုမ်ၵၼ်ၼႆၶႃႈဢေႃႈ။ ၼႂ်းၼႆႉၶဝ် ၼႂ်းၼႆႉတႄႉ မၼ်းပဵၼ်တီႈယူႇၸဝ်ႈၾႃႉၶဝ်ယဝ်ႉၶႃႈ။ ၼႂ်းၼႆႉ ယၢမ်းတေႃႈလဵဝ်တႄႉ ၶဝ်ၼႄဝႆႉပၼ် ဢၼ်ပဵၼ်တီႈၼင်ႈၸဝ်ႈၾႃႉ ဝၼ်းၵဝ်ႇ ၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ မိူၼ်ၼင်ႇၼၼ် ယၢမ်းတေႃႈလဵဝ် တီႈၼႆႈ မိူဝ်ႈပီ 1947 ၼီႈၼႆႉၶႃႈၼေႃႈ၊ မိူဝ်ႈလိူၼ်ၾႅပ်ႇဝႃႇရီႇ 8 ဝၼ်း ႁူဝ်သိုၵ်းလူင် ၸိုင်ႈမိူင်းၽွမ်ႉႁူမ်ႈ ၸွမ်သိုၵ်းလူင် ပူႇၶျူဝ်းဢွင်ႇသၢၼ်းၼၼ်ႉၶႃႈၼေႃႈ၊ တင်းၽူႈၵွၼ်းမိူင်း တီႈမိူင်းတႆးၶဝ်ၵူၺ်း သဵင်ႈၵႃႈ ဢၼ်ပဵၼ်ပီႈၼွင်ႉၸၢဝ်းၶိူဝ်း ၵူႈၶိူဝ်းၶိူဝ်းၶဝ် ႁူမ်ႈပွင်ၵၼ်သေ မႃးတီႈၼႆႈသေ မႃးဢုပ်ႇၵုမ်ၵၼ် တွၼ်ႈတႃႇတေႁဵတ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မၼ်းပဵၼ်ပိုၼ်းလွင်ႈယႂ်ႇမၼ်းဢၼ်ၼိုင်ႈၶႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၼႆႉ ၶဝ်ၼႄဝႆႉပၼ် ဢၼ်ပဵၼ်လိၵ်ႈႁူမ်ႈမၢႆပၢင်လူင်ၵေႃႈမီးၶႃႈၼေႃႈ။ တီႈၼႆႈမၼ်းပဵၼ် ၼႄဝႆႉပၼ် လိၵ်ႈႁူမ်ႈမၢႆပၢင်လူင်ၶႃႈ။ ၽူႈမီးၶႂၢင်ႉၶိုၼ်ႈႁွတ်ႈ ၼႂ်းပၢင်တုမ်လူင်ပွတ်းတၢင်းၼႂ်းတႄႉ တေပဵၼ် ၸဝ်ႈၾႃႉလူင် မိူၼ်ၼင်ႇၼၼ် ဢၼ်ပဵၼ်ၸဝ်ႈၼၢင်းမႁေႇသီႇ ယဝ်ႉၵေႃႈ ဢၼ်ပဵၼ်လုၵ်ႈၸၢႆးလူင် လုၵ်ႈယိင်းလူင် ယဝ်ႉၵေႃႈ ဢၼ်ပဵၼ်ၽူႈယုမ်ႇၸႂ်ၶဝ် ယဝ်ႉၵေႃႈ ဢၼ်ပဵၼ်ဢမၢတ်ႈၽွင်းမိူင်း ထုၵ်ႇယုမ်ႇၸႂ်ၶဝ် တေမီးၶႂၢင်ႉၶိုၼ်ႈႁွတ်ႈယူႇယဝ်ႉ။ သိုပ်ႇသေၼၼ်ႉ ၶႃႈၶႂ်ႈၶိုၼ်းတၢင်ႇၼႄပၼ် ၵပ်းၵၢႆႇလူၺ်ႈ ၸဝ်ႈၾႃႉလူင် ယွင်ႁူၺ်ႇ ၸဝ်ႈသူၺ်ႇတႅၵ်ႈ ထႅင်ႈယူႇၶႃႈဢေႃႈ။ ဢေႃႈၶႃႈ ၸဝ်ႈသူၺ်ႇတႅၵ်ႈၼႆႉတႄႉ ပဵၼ်ၸဝ်ႈၾႃႉလူင် ယွင်ႁူၺ်ႇၵေႃႈၸႂ်ႈ ယဝ်ႉၵေႃႈ ပဵၼ်ၸဝ်ႈၸွမ်ၸိုင်ႈမိူင်း ဝၢၼ်ႈမိူင်းၽွမ်ႉႁူမ်ႈ ၵမ်ႈဢွၼ်တၢင်းသုတ်းၵေႃႈၸႂ်ႈယူႇယဝ်ႉၶႃႈ။ မိူဝ်ႈ 1896 ၼီႈၼၼ်ႉ ၸႃႉတႄႇၵိူတ်ႇမႃး ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈယူႇယဝ်ႉသေ ၸႃႉတႄႇၶိုၼ်ႈပဵၼ်ၸဝ်ႈၾႃႉတႄႉ မိူဝ်ႈ 1927 ၼီႈယူႇယဝ်ႉၶႃႈ။ ပဵၼ်လုၵ်ႈၸၢႆး ၸဝ်ႈၸႄႈဝဵင်း ၸဝ်ႈၶျုင်ႇလႄႈ တင်းမေးၼၢင်း ၸဝ်ႈၼၢင်းသႃႇၶဝ်ယူႇယဝ်ႉသေ မီးဝႆႉပီႈၼွင်ႉႁႃႈၵေႃႉယူႇသေ ၼႂ်းၼၼ်ႉတႄႉ ဢၼ်ပဵၼ်ပီႈၼၢင်းလူင် ၸဝ်ႈၼၢင်းမျႃးၺုၼ်ႉ ယဝ်ႉၵေႃႈ ၵေႃႉထီႉသွင်သမ်ႉပဵၼ် ဢၼ်ပဵၼ်ၸဝ်ႈၾႃႉယွင်ႁူၺ်ႇ ၸဝ်ႈသူၺ်ႇတႅၵ်ႈ၊ ၵေႃႉထီႉသၢမ်ပဵၼ် ၸဝ်ႈသူၺ်ႇတိၼ်ႉ၊ ၵေႃႉထီႉသီႇပဵၼ် ၸဝ်ႈမျၢတ်ႉထူး၊ ၵေႃႉထီႉႁႃႈ ၵမ်းလိုၼ်းသုတ်းတႄႉပဵၼ် ၸဝ်ႈၼၢင်းမျႃးသိတ်ႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းယၢမ်းတေႃႈလဵဝ် ၶႃႈၶဝ်ၶိုၼ်းၶဝ်ႈမႃး ၼႂ်းဢွင်ႈၽၢႆႇၼႆႉတႄႉ မၼ်းပဵၼ်မိူဝ်ႈပၢၼ်ၵဝ်ႇတႄႉၼႆႉ မၼ်းပဵၼ် ဢၼ်ပဵၼ်လုၵ်ႈယိင်းလုၵ်ႈၸၢႆး ယဝ်ႉၵေႃႈ ဢၼ်ပဵၼ်မေးၼၢင်းဢွၼ်ႇ ၸဝ်ႈၾႃႉလူင်ယွင်ႁူၺ်ႇၶဝ် ယူႇၼႂ်းၼႆႉၼႆၶႃႈ။ ဢေႃႈၶႃႈ မိူဝ်ႈလဵဝ် ၼႂ်းဢွင်ႈဢၼ်ၼႆႉတႄႉ ၶဝ်ၼႄဝႆႉပၼ် ဢၼ်ပဵၼ်ၶူဝ်းၼုင်ႈတၢင်းဝႆ ၸဝ်ႈၾႃႉပၢၼ်ၵဝ်ႇၶႃႈၼေႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းတေႃႈလဵဝ်ၼႆႉတႄႉ မၼ်းပဵၼ် သိူဝ်ႈၸဝ်ႈၾႃႉလူင်ယွင်ႁူၺ်ႇ ၸဝ်ႈသူၺ်ႇတႅၵ်ႈၶဝ်ၶႃႈ။ လဵပ်ႈႁဵၼ်းတူၺ်းယၢမ်းလဵဝ်ၶႃႈၼေႃႈ။ ဢေႃႈၶႃႈ ၸဝ်ႈၾႃႉလူင်ယွင်ႁူၺ်ႇ ၸဝ်ႈသူၺ်ႇတႅၵ်ႈၼႆႉ မိူဝ်ႈပႆႇပဵၼ်ၸဝ်ႈၾႃႉ ၽွင်းယၢမ်းဢသၢၵ်ႈ 18 ပီၼၼ်ႉ ယွၼ်ႉပိူဝ်ႈဝႃႈပဵၼ်ပၢင်သိုၵ်းလုမ်ႈၾႃႉၵမ်းထီႉၼိုင်ႈလႄႈ ႁွတ်ႈထိုင်မႃးမိူဝ်ႈ 1914 ၼီႈ တေႃႇပေႃးထိုင် 1918 ၼီႈၼၼ်ႉ ၵႂႃႇႁၢပ်ႇၵၢၼ်တီႈတပ်ႉသိုၵ်းပရိတိသျႃးသေ တီႈပၢင်သိုၵ်းမႅတ်ႉသူဝ်ႇပူဝ်ႇတေးၼီးယႃး တီႈမိူင်းဢီႇရၢၵ်ႈ ယၢမ်းတေႃႈလဵဝ်ၼၼ်ႉ လႆႈၵႂႃႇတိုၵ်းၵၼ်တင်းၵူၼ်းမိူင်းတူႇရၵီႇသေ ထုၵ်ႇယွင်ႈဢၢပ်ႈပၼ် ႁူဝ်သိုၵ်းလူင်မႃးထႅင်ႈယူႇယဝ်ႉၶႃႈ။ ဢေႃႈၶႃႈ ႁွတ်ႈထိုင်မႃး 1927 ၼီႈ ဢၼ်ပဵၼ်ၸဝ်ႈၾႃႉလူင်သႃႇသေႃးမွင်ႇလႄႈ ယဝ်ႉၵေႃႈ မုၵ်ႉၸုမ်းၵေႃႇ ၸဝ်ႈၾႃႉတႆးႁဝ်းၶဝ်ၶႃႈတင်းသဵင်ႈ ဢဝ်လွင်ႈၽွမ်ႉၸႂ်ၵၼ်သေ ၸင်ႇပၼ်ဢၢပ်ႈပၼ်ပုၼ်ႈၽွၼ်း ၸဝ်ႈၾႃႉလူင်ယွင်ႁူၺ်ႇမႃးယူႇယဝ်ႉၶႃႈဢေႃႈ။ ၸဝ်ႈၾႃႉလူင်ယွင်ႁူၺ်ႇၼႆႉ ယၢမ်ႈတူၵ်းၼႃႈႁိူၼ်းမႃးသီႇပွၵ်ႈယူႇယဝ်ႉသေ ယၢမ်ႈမီးမႃးလုၵ်ႈၸၢႆးသၢမ်ပႃး ယဝ်ႉၵေႃႈ လုၵ်ႈယိင်းသွင်ပႃးယူႇယဝ်ႉ။ ႁွတ်ႈထိုင်မႃးမိူဝ်ႈ 1937 ၼီႈ ဢၼ်ပဵၼ်ၸဝ်ႈၾႃႉလူင်သႅၼ်ဝီ ၸဝ်ႈႁူမ်ႇၾႃႉ ဢၼ်ပဵၼ်ၼွင်ႉယိင်းၸဝ်ႈၾႃႉလူင်ၵေႃႉၼၼ်ႉ ၸဝ်ႈႁိူင်းၶမ်းၼၼ်ႉၵေႃႈ လႆႈမႃးတႄႇၼႃႈႁိူၼ်းၵၼ်တင်း ၸဝ်ႈၾႃႉလူင်ယွင်ႁူၺ်ႇသေ ၸင်ႇမီးမႃးလုၵ်ႈလၢင်းႁူၵ်းၵေႃႉထႅင်ႈယူႇယဝ်ႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုၵ်ႈလၢင်းတင်းသဵင်ႈတႄႉ မီးဝႆႉ 11 ၵေႃႉယူႇယဝ်ႉ။ ၸဝ်ႈၾႃႉလူင်ယွင်ႁူၺ်ႇၼႆႉ သဵင်ႈၵၢမ်ႇသုတ်းမုၼ်မႃး မိူဝ်ႈ 1962 ၼီႈယူႇယဝ်ႉၶႃႈဢေႃႈ။ ၼႃႇၶႃႈၼေႃႈ။ ၼႆႉ မၼ်းပဵၼ်ဢွင်ႈ ဢၼ်ပဵၼ်မေးၼၢင်းဢွၼ်ႇ မေးၼၢင်းၸဝ်ႈၾႃႉၶဝ်ယူႇၶႃႈ။ ဢေႃႈၶႃႈ ဢၼ်ၼႆႉ ၽၵ်းတူဢၼ်ၼႆႉ ၶဝ်လၢတ်ႈၼႄတႄႉ သင်ဝႃႈၸဝ်ႈၾႃႉၶဝ် ၼၼ်ႉၵေႃႈ သင်ဝႃႈလွင်ႈယႂ်ႇ တေလႆႈလူင်းတၢင်းတႂ်ႈ ၼႆႉမၼ်းပဵၼ်ၽၵ်းတူသူင်ႇသိမ်းၼႆၶႃႈ။ ပေႃးၵိုင်ႉၵၢင်ႉတူၺ်း ပေႃးဢမ်ႇႁူႉတႄႉ ၼႆႉမၼ်းပဵၼ်ဢွင်ႈသႂ်ႇၶူဝ်းၸိူင်ႉၶႃႈ။ ဢေႃႈၶႃႈ ပေႃးမႃးပိုတ်ႇတူၺ်းတၢင်းတႂ်ႈမၼ်း ၸိူင်ႉၼႆ မၼ်းပဵၼ်ၶူဝ်းလႆလူင်းၵႂႃႇတၢင်းတႂ်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉတႄႉ မၼ်းပဵၼ် ပၢင်တုမ်လူင်ၼီႇလႃႇၶၼ်ႇ ၼႂ်းတၢင်းၼႂ်းၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈၵႂႃႇတၢင်းၼႂ်း ၼႂ်းၶဝ်ၶႅၼ်းဝႆႉၽႃဝႆႉၶႃႈ။ ပေႃးၶဝ်ႈၵႂႃႇတၢင်းၼႂ်း မၼ်းပဵၼ်ဢွင်ႈ တၢင်းလႆႈတေၵိၼ် မၼ်းပဵၼ်ဢွင်ႈတၢင်းၵိၼ်တၢင်းယမ်ႉၼႆၶႃႈ။ ဢေႃႈၶႃႈ ႁဝ်းၶဝ်ႈၵႂႃႇတူၺ်းၶႃႈၼေႃႈ။ ဢေႃႈၶႃႈ ယၢမ်းတေႃႈလဵဝ် ၼႂ်းႁေႃလူင်ၸဝ်ႈၾႃႉလူင်ယွင်ႁူၺ်ႇၼၼ်ႉ တေလႆႈႁၼ် ၶူဝ်းသုင်းၸႂ်ႉ ၵပ်းၵၢႆႇလူၺ်ႈ ၼႂ်းဝၢင်းႁေႃၸဝ်ႈၾႃႉ တႆးႁဝ်းၶႃႈတင်းသဵင်ႈၵူၺ်းသေဢမ်ႇၵႃး ၶူဝ်းၼုင်ႈတၢင်းဝႆၸဝ်ႈၾႃႉၶဝ် ယဝ်ႉၵေႃႈ ဢၼ်ပဵၼ်ၶိူင်ႈယိပ်းၸဝ်ႈၾႃႉ မိူၼ်ၼင်ႇၼၼ် ဢၼ်ပဵၼ် ၶူဝ်းသုင်းၸႂ်ႉ တွၼ်ႈတႃႇၼႂ်းဝၢင်းႁေႃ ယဝ်ႉၵေႃႈ ပလၢင်ႇၶမ်းၸဝ်ႈ မိူၼ်ၼင်ႇၼၼ် တီႈၼင်ႈၸဝ်ႈၾႃႉတႆးႁဝ်းၶႃႈသေ ယဝ်ႉၵေႃႈ ဢၼ်ပဵၼ်ၸွမ်ပိဝ် တွၼ်ႈတႃႇတေသုင်းၸႂ်ႉ ၼႂ်းပၢင်သိုၵ်းၸိူဝ်းၼၼ်ႉၵေႃႈ ၼႄဝႆႉပၼ်ပႃးဝႆႉယူႇယဝ်ႉ။ မိူၼ်ၼင်ႇၼၼ် ဢၼ်ပဵၼ်ၶႅပ်းႁၢင်ႈ တီႈမၢႆတွင်းတင်းၼမ်ၵေႃႈ ၼႄဝႆႉပၼ်ထႅင်ႈယူႇယဝ်ႉၶႃႈဢေႃႈ။ ဢေႃႈၶႃႈ ယၢမ်းတေႃႈလဵဝ်တႄႉၶႃႈ ၶဝ်ႈႁွတ်ႈၽႅဝ်မႃးၼႂ်းဢွင်ႈသဝ်းလိုဝ်ႈ ၸဝ်ႈၼၢင်းမႁေႇသီႇလူင်ၶႃႈၼေႃႈ။ ဢေႃႈၶႃႈ တီႈၼႆႈတႄႉ ဢၼ်ပဵၼ်ၸဝ်ႈၾႃႉလူင်ၵေႃႈ မႃးသဝ်းလိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းၼႆႈတႄႉ မၼ်းပဵၼ်တီႈၶဝ်လိုဝ်ႈၶႃႈၼေႃႈ။ ၶဝ်ႈၵႂႃႇတူၺ်းၵၼ်ၶႃႈၼေႃႈ။ ၽၵ်းတူငေႃႉၵဝ်ႇၼႃႇၶႃႈ။ မႃးၶႃႈ။ ၼႆႉတႄႉ မၼ်းပဵၼ်တီႈယင်းလိုဝ်ႈ ၸဝ်ႈၾႃႉလႄႈ ယဝ်ႉၵေႃႈ မၼ်းပဵၼ်ၸဝ်ႈၼၢင်းမႁေႇသီႇၶဝ်ၶႃႈၼေႃႈ။ ၽၢႆႇၼႂ်းၵေႃႈ မၼ်းမီးၶွင်ႈၼွၼ်းၶဝ်ၶႃႈ။ ဢေႃႈၶႃႈ ပေႃးၶိုၼ်ႈမႃးတီႈဢွင်ႈၼွၼ်း ၸဝ်ႈၼၢင်းမႁေႇသီႇလႄႈ ယဝ်ႉၵေႃႈ ဢၼ်ပဵၼ်ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈၼႆႉ ပေႃးၶိုၼ်ႈမႃးတၢင်းၼိူဝ် ဢၼ်ၼၼ်ႉ မၼ်းပဵၼ်တၢင်းၼိူဝ်သုတ်းသုတ်းယဝ်ႉၶႃႈ။ တီႈၼႆႈလႄႈ မၼ်းပဵၼ်ၶၢၼ်းၼင်ႈတြႃး ယဝ်ႉၵေႃႈ မၼ်းပဵၼ်ဢွင်ႈၼင်ႈတြႃး ယဝ်ႉၵေႃႈ ဢွင်ႈဝႆႈၽြႃးၼႆၶႃႈ။ ၽြႃးၵေႃႈ မီးတၢင်းၼိူဝ်ၼႆၶႃႈ။ ဢေႃႈၶႃႈ ယၢမ်းတေႃႈလဵဝ်တႄႉ မၼ်းၶဝ်ဝႆႈၽြႃးသင်ယဝ်ႉၶႃႈ။ တီႈၼႆႈတႄႉ မၼ်းပဵၼ်တီႈဢဝ်သိၼ်ၸိူင်ႉၼၼ်ၶႃႈၼေႃႈ တီႈပွင်ႇဝႃႈ။ ယၢမ်းတေႃႈလဵဝ်တႄႉ ၶႃႈၶဝ်ႁွတ်ႈၽႅဝ်မႃးၼႂ်းႁွင်ႈ ဢၼ်ပဵၼ်လုၵ်ႈၸဝ်ႈယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ ဢၼ်ပဵၼ်လုၵ်ႈၸၢႆးလူင်ၶႃႈၼေႃႈ။ ၼႆႉတႄႉပဵၼ်တီႈဢွင်ႈသဝ်းယူႇ လုၵ်ႈၸၢႆးလူင်ၼႆႉၶႃႈ။ ယၢမ်းတေႃႈလဵဝ်တႄႉ ၶဝ်ၼႄဝႆႉ ဢၼ်ပဵၼ်ၶူဝ်းၶွင်လွႆငႄႈၾိင်ႈထုင်း လႄႈ ဢၼ်ပဵၼ်ၶူဝ်းၶွင်ပိုၼ်းပၢၼ်ၵဝ်ႇၶႃႈၼေႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉတႄႉ သင်ဝႃႈပဵၼ်တႆးၼႆၸိုင် ၵွင်တႆးၵေႃႈ မၼ်းတေဢမ်ႇၸႅၵ်ႇၽႄၵၼ်လႆႈတင်းပီႈၼွင်ႉၸိူဝ်ႉၶိူဝ်းတႆးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆႉတႄႉ မၼ်းပဵၼ်ၵွင်တႆးၵၢပ်ႈပၢၼ်ၵဝ်ႇၶႃႈ။ ဢေႃႈၶႃႈ ၵွင်ဢၼ်ၼႆႉ မၼ်းမီးလွင်ႈလၢၵ်ႇလၢႆးမၼ်းၶႃႈဢေႃႈ။ လွင်ႈပႅၵ်ႇပိူင်ႈမၼ်းတႄႉ တေဝႃႈၸိူင်ႉႁိုဝ်ၼႆ သင်ဝႃႈၵၢပ်ႈပၢၼ်ၵဝ်ႇၼၼ်ႉ ပေႃးဝႃႈၽူၼ်လူမ်းဢမ်ႇလီ ၽူၼ်ဢမ်ႇတူၵ်းၼႆၸိုင် သင်ဝႃႈႁႆႇၵွင်ဢၼ်ၼႆႉ သၢမ်ၵမ်းၼႆၸိုင် ၽူၼ်ၵေႃႈသင်ၶိုၼ်းတူၵ်းမႃးၼႆၶႃႈ။ ပၼ်ဝႆႉၸိုဝ်ႈမၼ်းတႄႉ ပဵၼ်ၵွင်ၽႃႉၽူၼ်လူမ်းလီၼႆၶႃႈ။ ဢေႃႈၶႃႈ ပီႈၼွင်ႉတႆးၶဝ် လဵပ်ႈႁဵၼ်းတူၺ်း ဢၼ်ပဵၼ်ၵွင်ၽႃႉၽူၼ်လူမ်းလီၼႆၵွၼ်ႇၶႃႈၼေႃႈ။ ဢေႃႈၶႃႈ ဢွင်ႈယၢမ်းတေႃႈလဵဝ် ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉတႄႉ မၼ်းပဵၼ်ဢွင်ႈၸဝ်ႈမႄႈ ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈ ယူႇသဝ်းၼႆၶႃႈ။ ဢေႃႈၶႃႈ ၼႂ်းဢွင်ႈၼႆႉ ယၢမ်းတေႃႈလဵဝ်တႄႉ ၶဝ်ၼႄဝႆႉပၼ် ဢၼ်ပဵၼ်လႅဝ်းၵိုၵ်းပိုၼ်း လႅဝ်းၸဝ်ႈၾႃႉလူင် ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈၶႃႈ။ လႅဝ်းၼႆႉတႄႉ တၢင်းယၢဝ်းမၼ်းမီးဝႆႉ 5 သွၵ်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတႆးၶဝ်လႆႈႁၼ်ယဝ်ႉၶႃႈ။ မိူၼ်ၼင်ႇၼၼ် ၶႃႈၶဝ်ၶႂ်ႈၵပ်းသိုပ်ႇၼႄပၼ် ဢၼ်ပဵၼ်ပိုၼ်းၸဝ်ႈသူၺ်ႇတႅၵ်ႈဢိတ်းၼိုင်ႈၶႃႈ။ ၸဝ်ႈသူၺ်ႇတႅၵ်ႈ ဢၼ်ပဵၼ်ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈၼႆႉ ဝၢႆးသေႁဵတ်းပဵၼ်ၸဝ်ႈၾႃႉလူင်မိူင်းတႆး တီႈယွင်ႁူၺ်ႈၼႆႉ 35 ပီယဝ်ႉၼႆၸိုင် ထိုင်မႃး 1948 ၼီႈ တေႃႇပေႃးထိုင် 1952 ၼီႈၼၼ်ႉ ႁဵတ်းပဵၼ်ၸဝ်ႈၸွမ်ၸိုင်ႈမိူင်း ၸိုင်ႈမိူင်းၽွမ်ႉႁူမ်ႈၵႂႃႇယူႇယဝ်ႉၶႃႈ။ ဢၼ်ပဵၼ် ၶုမ်ၸဝ်ႈၾႃႉလူင် ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈၼႆႉတႄႉ မီးဝႆႉယူႇၼႂ်းၵၢင်ဝဵင်းယွင်ႁူၺ်ႈသေ ႁိမ်းၶၢင်ႈမၼ်းတႄႉ တေမီးဝႆႉ ၶုမ် ဢၼ်ပဵၼ်မေးၼၢင်း ၸဝ်ႈၼၢင်းမႁေႇသီႇ ၸဝ်ႈၼၢင်းယီႇလႄႈ ယဝ်ႉၵေႃႈ ဢၼ်ပဵၼ်လုၵ်ႈၸၢႆးလူင်ၸဝ်ႈၾႃႉ ၸဝ်ႈသိူဝ်ႁူမ်ႇၾႃႉၶဝ်ၵေႃႈ ၽင်ဝႆႉႁိမ်းၵၼ်ယူႇယဝ်ႉၶႃႈဢေႃႈ။ ဢေႃႈၶႃႈ ၶပ်ႉမၢႆသႅၼ်ႇ လွႆငႄႈၾိင်ႈထုင်းႁဝ်း ဝၼ်းမိူဝ်ႈၼႆႉ ၵမ်းလိုၼ်းသုတ်းမၼ်းတႄႉ ၶႃႈၶဝ်ႁွတ်ႈၽႅဝ်မႃးတီႈၶုမ် ဢၼ်ပဵၼ်ၸဝ်ႈၾႃႉမိူင်းတႆး တီႈယွင်ႁူၺ်ႈ ၸဝ်ႈၾႃႉ ၸဝ်ႈသူၺ်ႇတႅၵ်ႈၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉ မၼ်းပဵၼ်ၶုမ်ၸဝ်ႈသူၺ်ႇတႅၵ်ႈၶႃႈ။ ၸဝ်ႈသူၺ်ႇတႅၵ်ႈႁဝ်း မၼ်းသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈပီ 1962 ၼီႈၶႃႈၼေႃႈ။ ဢသၢၵ်ႈမၼ်းၸဝ်ႈတႄႉ လႆႈ 68 ၼႆၶႃႈဢေႃႈ။ ၵႃႈၼႆႉတႄႉ မၼ်းမီးဝႆႉ ဢၼ်ပဵၼ်ၶုမ်ၸဝ်ႈၾႃႉယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈၵူၺ်းသေဢမ်ႇၵႃး ဢၼ်ပဵၼ်မေးၼၢင်းမၼ်းၸဝ်ႈ ယဝ်ႉၵေႃႈ ဢၼ်ပဵၼ်လုၵ်ႈၸၢႆးမၼ်းၸဝ်ႈၵေႃႈမီးၶႃႈဢေႃႈ။ ဢၼ်ပဵၼ်ၸဝ်ႈသူၺ်ႇတႅၵ်ႈၼႆႉ ႁပ်ႉၵၢၼ်ပဵၼ် ၸဝ်ႈၸွမ်ၸိုင်ႈမိူင်း ၸိုင်ႈမိူင်းၽွမ်ႉႁူမ်ႈ ၵမ်းဢွၼ်တၢင်းသုတ်းသေ ၸင်ႇသဵင်ႈၵၢမ်ႇသုတ်းမုၼ်ၵႂႃႇၼႆ ၶႃႈႁဝ်းၶဝ်ၵေႃႈ လႆႈမၢႆတွင်းဝႆႉယူႇၶႃႈဢေႃႈ။ ပီႈၼွင်ႉတႆးၶဝ်တင်းသဵင်ႈၵေႃႈ ဝၢႆးသေလႆႈတူၺ်းယဝ်ႉၵႂႃႇ ၶပ်ႉမၢႆသႅၼ်လွင်ႈငႄႈၶိင်းထုင်းႁဝ်းၶႃႈယဝ်ႉၼႆၸိုင် တေဢွၼ်ၵၼ်ပဵင်းပေႃးသႂ်ႇယူႇၼႆ ၶႃႈႁဝ်းၶဝ်ၵေႃႈ မုင်ႈမွင်းယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ပဵၼ် ပိုၼ်းၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသျေႇတႅၵ်ႈလႄႈ ယဝ်ႉၵေႃႈ ပိုၼ်းႁေႃၶမ်းလူင် ၸဝ်ႈၾႃႉလူင်ယွင်ႁူၺ်ႈၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ် ပိုၼ်းၵိုၵ်းပိုၼ်း ၸၢဝ်းၶိူဝ်းတႆးႁဝ်းၶႃႈ ၵူႈၵေႃႉလႄႈ ထုၵ်ႇလီဢွၼ်ၵၼ် လုမ်းလႃးတူၺ်းထိုင်ၵႂႃႇယူႇၼႆ ၸင်ႇလႆႈလုၵ်ႉဢဝ်တီႈၶပ်ႉမၢႆသႅၼ်လွင်ႈငႄႈၶိင်းထုင်းၼႆႉသေ တၢင်ႇၼႄပၼ်ၵႂႃႇၶႃႈဢေႃႈ။ ၶွပ်ႈၸႂ်ၶႃႈ။